ၵဵဝ်ႇၵပ်းလူၺ်ႈတၢင်းလူႇပိူင်ၵၼ်ယူႇတႄႉတႄႉ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၶႃႈတေမႃးဢဝ်ႁူဝ်ၶေႃႈတြႃး ၵဵဝ်ႇၵပ်းလူၺ်ႈတၢင်းလူႇပိူင်ၵၼ်တႄႉတႄႉၼၼ်ႉ မႃးၶႆႇမွၵ်ႇလၢတ်ႈပၼ်ဢူၺ်းၵေႃႉၶဝ်ၶႃႈ။ လွင်ႈၵူၼ်းႁဝ်းလူႇတၢၼ်းၵၼ် ၸိူဝ်းၼႆႉၵေႃႈ ပိူဝ်ႈဢမ်ႇဝႆႉၸေႇတၼႃႇမိူၼ်ၵၼ်လႄႈ ဢမ်ႇလႆႈဢၵျူဝ်းၽွၼ်းလီမိူၼ်ၵၼ်ၼၼ်ႉယဝ်ႉ။ ၼိုင်ႈ ၵမ်ႈၽွင်ႈၼႆႉ ဝႆႉၸႂ်ဝႃႈ ပေႃးၵဝ်မီး ၵဝ်တေလူႇႁင်းၵူၺ်း ဢမ်ႇလူဝ်ႇၸူဝ်းၽႂ် ဢမ်ႇလူဝ်ႇၸႂ်ႉၽႂ် ဢမ်ႇလူဝ်ႇသေႃႇ လူဝ်ႇၸႂ်ႉၽႂ်လူႇၸွမ်း ၼႆယဝ်ႉသေ လူႇတၢၼ်းၵေႃႉလဵဝ်ၵူၺ်းတႄႉ ၼႆယဝ်ႉ။ ၼႆႉ ပေႃးထိုင်မိူဝ်ႈ ဢၵျူဝ်းတၢင်းလီမၼ်းပၼ်မႃးၼႆၸိုင် တေလႆႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ႁင်းၵူၺ်းၸဝ်ႈၵဝ်ႇသေ ဢမ်ႇမီးလုၵ်ႈ ဢမ်ႇမီးလၢၼ် ဢမ်ႇမီးပီႈၼွင်ႉၸိူဝ်ႉၶိူဝ်းၼမ်မိူၼ်ပိူၼ်ႈၼႆၶႃႈဢေႃႈ။ ဢူၺ်းၵေႃႉႁဝ်းၶဝ် တေၵႆႉႁၼ်ၼႆၶႃႈၼေႃႈ မၢင်ၵေႃႉၼႆႉ မီးငိုၼ်းမီးၶမ်းၼမ်တၢၼ်ႇႁိုဝ်ၵေႃႈယဝ်ႉ ဢမ်ႇမီးလုၵ်ႈဢမ်ႇမီးလၢၼ်ၼႆၶႃႈၼေႃႈ မီးပႅတ်ႈၵေႃႉလဵဝ်ၵူၺ်းၼႆၶႃႈ။ ယွၼ်ႉဝႃႈ မိူဝ်ႈၶဝ်လူႇၶဝ်တၢၼ်းၼၼ်ႉ ၶဝ်မီးၼမ်ႉၸႂ်ၸိူင်ႉၼႆလႄႈ ၸင်ႇပဵၼ်မႃးၼႆၶႃႈဢေႃႈ။ မၢႆသွင် မၢင်ၵေႃႉသမ်ႉ ဝႃႇသၼႃႇမီး ၸေႇတၼႃႇ ၶႂ်ႈႁႂ်ႈပိူၼ်ႈလီၸွမ်းသေလႄႈ သူဝ်းသေႃႇ ႁႂ်ႈပိူၼ်ႈမႃးလူႇၸွမ်း ပၼ်ႁႅင်းႁႂ်ႈပိူၼ်ႈလူႇ ဢၼ်ၼၼ်ႉဢၼ်ၼႆႉ လူႇၸိူင်ႉၼၼ်ၸိူင်ႉၼႆသေ ႁႂ်ႈပိူၼ်ႈလူႇယူႇတိၵ်းတိၵ်းၵူၺ်း တႃႇသုၼ်ႇတူဝ်မၼ်းသမ်ႉ ဢမ်ႇလူႇဢမ်ႇတၢၼ်းသင်ဝႆႉလႄႈ ၼႆ ပေႃးထိုင်မိူဝ်ႈဢၵျူဝ်းပၼ်မႃးၼႆၸိုင် ႁႂ်ႈမၼ်းလႆႈမီးလုၵ်ႈမီးလၢၼ်ၼမ်ၼမ် ပီႈၼွင်ႉမိတ်ႈသူၺ်ႇဢူၺ်းၵေႃႉၼမ်လၢႆလၢႆၵူၺ်း ၽၢႆႇတၢင်းဢုတ်ႉၸႃႇပိတ်ႉၸေးၶူဝ်းၶွင်သမ်ႉ ဢမ်ႇတဵမ်ထူၼ်ႈ ဢမ်ႇမၢၵ်ႈမီး မိူၼ်ပိူၼ်ႈလႆႈၵွပ်ႈဢမ်ႇလႆႈလူႇဝႆႉၼႆၶႃႈဢေႃႈ။ တီႈပွင်ႇမၼ်း ႁဝ်းႁႂ်ႈပိူၼ်ႈလူႇ ႁဝ်းၸႂ်ႉပိူၼ်ႈလူႇပိူၼ်ႈတၢၼ်း တွၼ်ႈတႃႇတူဝ်ၸဝ်ႈၵဝ်ႇသမ်ႉဢမ်ႇလူႇၼႆၶႃႈဢေႃႈ။ ထိုင်တီႈမီးလုၵ်ႈမီးလၢၼ်မႃးၼမ် သမ်ႉဢမ်ႇမီးငိုၼ်းၶမ်းၼႆၶႃႈၼေႃႈ။ မၢႆသၢမ် မၢင်ၵေႃႉမၢင်ၵူၼ်းတႄႉ တူဝ်ၸဝ်ႈၵဝ်ႇၵေႃႈ မီးၸေႇတၼႃႇသတ်ႉထႃႇတဵမ်ထူၼ်ႈသေ ၸွမ်းၼင်ႇပႄႉလႆႈပဵၼ်လႆႈ ၵႆႉလူႇၵႆႉတၢၼ်းယူႇသေဢမ်ႇၵႃး ၼင်ႇႁိုဝ်ပိူၼ်ႈတေလႆႈလူႇလႆႈတၢၼ်းၼၼ်ႉၵေႃႈ လၢတ်ႈႁႂ်ႈပိူၼ်ႈလူႇ ပၼ်ႁႅင်းပိူၼ်ႈ ၸွႆႈထႅမ်ပိူၼ်ႈ ႁဵတ်းၼႆယူႇဝႆႉလႄႈ ၽိူဝ်ႇထိုင်မိူဝ်ႈတၢင်းလူႇၼၼ်ႉ ပၼ်ဢၵျူဝ်းမၼ်းမႃးၼႆ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ လႆႈထုၵ်ႇလူႇဝႆႉတႄႉတႄႉလႄႈ လႆႈမၢၵ်ႈမီးလီပဵၼ် လႆႈၵတ်းယဵၼ်ၶျၢမ်းသႃႇတဵမ်ထူၼ်ႈၼႃႇတႄႉတႄႉသေဢမ်ႇၵႃး ၵွပ်ႈပိူဝ်ႈၶႂ်ႈႁႂ်ႈပိူၼ်ႈလႆႈဢၵျူဝ်းၸွမ်းလႄႈ သေႃႇသူၼ်းပၼ်ႁႂ်ႈႁႅင်းၸႂ်ပိူၼ်ႈ ၸွႆႈထႅမ်ပိူၼ်ႈမႃးၼၼ်ႉလႄႈ လႆႈမီးလုၵ်ႈမီးလၢၼ်ၼမ် မီးပီႈၼွင်ႉမိတ်ႈသူၺ်ႇဢူၺ်းၵေႃႉလီၼမ်သေ ၵျေႃႇသႃႇလူမ်ၸႂ် ၵူႈၽၢႆႇၵူႈတၢင်းယဝ်ႉ။ တီႈပွင်ႇမၼ်း ႁဝ်းၵေႃႈလူႇ ပိူၼ်ႈၵေႃႈလူႇ ႁဝ်းၵေႃႈႁဵတ်းသမ်ႉ ၸွႆႈထႅမ်ႁႂ်ႈပိူၼ်ႈလႆႈႁဵတ်းလႆႈၵိၼ်လႆႈလူႇၼႆ ၽွၼ်းလီမၼ်းၵေႃႈမီးၼမ်ၸိူင်ႉၼႆၼႆၶႃႈဢေႃႈ။ မၢႆသီႇ ၵူၼ်းၼႂ်းလေႃးၵႃႉႁဝ်း ၵမ်ႈၽွင်ႈသမ်ႉ ဢမ်ႇမီးၸေႇတၼႃႇ ဢမ်ႇဝႃႇသၼႃႇ ဢမ်ႇၶဝ်ႈၸႂ် ၽၢႆႇတၢင်းလီသင်သေလႄႈ ႁူႉပိူၼ်ႈႁၼ်ပိူၼ်ႈ ႁဵတ်းတႃႇၼတၢင်းလူႇတၢင်းတၢၼ်းယူႇၵေႃႈ ဢမ်ႇၶွႆပိူၼ်ႈ ဢမ်ႇယိူင်ႈပိူၼ်ႈသေမဵဝ်း တူဝ်ၸဝ်ႈၵဝ်ႇၵေႃႈဢမ်ႇလႆႈလူႇ တီႈပိူၼ်ႈၵေႃႈဢမ်ႇလႆႈသေႃႇသူၼ်းႁႂ်ႈပိူၼ်ႈလႆႈလူႇ ပၼ်ႁႅင်းပိူၼ်ႈသေပွၵ်ႈ ႁဵတ်းၼႆယူႇလၢႆ တၢႆလၢႆ သုမ်းၸူဝ်ႈသုမ်းပၢၼ် ၵႂႃႇလၢႆလၢႆၼႆၸိုင် ၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ ၵွတ်ႇၽၢၼ်ၶၢၼ်ၸႂ် တူၵ်းတႅမ်ႇယမ်ႉၽၢင်း ၵူႈၽၢႆႇၵူႈတၢင်းသေ ဢမ်ႇမီးလုၵ်ႈဢမ်ႇမီးလၢၼ် ပီႈၼွင်ႉဢမ်ႇမီးမိတ်ႈသူၺ်ႇဢူၺ်းၵေႃႉ ဢႅဝ်ႇႁႃၶေႃၵိၼ်ယွၼ်းၵိၼ် ဢၼ်ၵိုတ်းဢၼ်ၶၢင်ႉပိူၼ်ႈသေ လႆႈၶၢမ်ႇတုၵ်ႉၶၶၢၼ်ၸႂ်ယူႇႁင်းၵူၺ်းၵေႃႉလဵဝ်ၼၼ်ႉယဝ်ႉ။ ၵွပ်ႈၼႆလႄႈ လီလႆႈသတိ သင်ႇဝေႇၵလီ လႆႈႁူႉၸွမ်းဢၵျူဝ်းတႃႇၼသေ မေႃလူႇမေႃတၢၼ်း မေႃတိုၵ်းသူၼ်း သေႃႇသူၼ်းပိူၼ်ႈ ႁႂ်ႈပိူၼ်ႈလႆႈႁဵတ်းတၢင်းလီသေယဝ်ႉ ႁႂ်ႈလႆႈဢၵျူဝ်းတၢင်းလီ တေႃႇထိုင်မိူင်းၽီၼိပ်ႉပၢၼ်ႇၼင်ႇၵၼ်သေၵမ်းလူၺ်ႈတႃႉ။ ဢၼ်ၼႆႉ ႁူဝ်ၶေႃႈတြႃးဢၼ်ၼႆႉ ဢိင်ဢဝ်မႃးတီႈၼႂ်းၵူဝ်ႇၵေး မႃးၶႆႇမွၵ်ႇလၢတ်ႈပၼ်ဢူၺ်းၵေႃႉႁဝ်းၶဝ်ၶႃႈ။ ၵူၼ်းထွမ်ႇလႄႈ ၵူၼ်းႁေႃးမၼ်း ႁႂ်ႈဢၵျူဝ်းမၼ်းလႆႈၽဵင်ႇပဵင်းၵၼ်။ ႁဝ်းႁႃးၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉ ဢမ်ႇမီးငိုၼ်းၶမ်း ဢမ်ႇမီးပီႈၼွင်ႉဢူၺ်းၵေႃႉ မိတ်ႈသူၺ်ႇလီ ယွၼ်ႉဝႃႈႁဝ်းဢမ်ႇလႆႈႁဵတ်းတႃႇၼ မိူၼ်ၼင်ႇၼႂ်းဢၼ်ႁေႃးဝႆႉၼႆႉလႄႈ ၵွပ်ႈၼႆ ၶႃႈႁဝ်းၸင်ႇလႆႈဢိင်ဢဝ်မႃးတီႈၼႂ်းၵူဝ်ႇၵေးသေ မႃးတိုၵ်းသူၼ်းႁႂ်ႈဢူၺ်းၵေႃႉၶဝ် ၶႆႇမွၵ်ႇလၢတ်ႈပၼ်ဢူၺ်းၵေႃႉၶဝ် ႁႂ်ႈပေႃးပဵၼ်ႁူမျၢတ်ႈ တႃမျၢတ်ႈ ၸႂ်မျၢတ်ႈသေ တွၼ်ႈတႃႇၶႃႈႁဝ်းၵေႃႈ ၵူၼ်းႁေႃးမၼ်းၼႆႉၵေႃႈ ႁႂ်ႈမိူၼ်ၼင်ႇၼၼ် ႁႂ်ႈႁဝ်းႁႃးၸၢတ်ႈတေမႃးၼႆႉၵေႃႈ ႁႂ်ႈပဵၼ်ၵူၼ်း ဢုတ်ႉၸႃႇၶူဝ်းၶွင်တဵမ်ထူၼ်ႈ ၵူႈၸိူဝ်ႉၵူႈမဵဝ်းၼႆၶႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတွၼ်ႈတႃႇဢူၺ်းၵေႃႉၶဝ်ၼႆၸိုင် ၶႅၼ်းတေႃႈယႃႇလိုမ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ၽွင်ႈၶႃႈ။ တွၼ်ႈတႃႇၵူၼ်းဢၼ်ဢမ်ႇပႆႇလႆႈငိုၼ်းသေပွၵ်ႈၼၼ်ႉ ႁႂ်ႈပေႃးလႆႈငိုၼ်းမိူၼ်ၼင်ႇႁဝ်း ႁႂ်ႈပေႃးလႆႈၵုသူဝ်ႇပဵင်းပဵင်းၵၼ်သေၵမ်းၼႆၶႃႈဢေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆ ၶႃႈႁဝ်းၼၢင်းမျႃႉယူႇတီႈၼႆႈသေ ယွမ်းၼွမ်းၵူႈၵေႃႉယူႇၶႃႈ။